လိူၼ်တီႇသႅမ်ႇပႃႇ 22 ဝၼ်းၽတ်း ၶၢဝ်းၵၢင်ဝၼ်းမိူဝ်ႈၼႆႉ တေလႆႈထွမ်ႇငိၼ်းတွၼ်ႈၵၢၼ်ၶၢဝ်ႇ ဢၼ်ပဵၼ် ၵၢၼ်တၢင်ႇလၢတ်ႈလွင်ႈမိူင်းမၢၼ်ႈ ဢွင်ႇမၢၼ်ၵႂႃႇ တီႈၶွင်ႇသီႇႁူမ်ႇလူမ်ႈၵူႈမိူင်းမိူင်း တီႈဝဵင်းယႂႃႇငၢၼ်ႇ လၢၼ်ႇၵူတ်ႇထတ်းၶွင်ႇသီႇသိုၵ်းမၢၼ်ႈ ပၼ်ၶေႃႈၸီႉသင်ႇပိုတ်းယိုဝ်း ၼႂ်းၸႄႈတွၼ်ႈလွႆလႅမ် တႃႇတေႁဵတ်းႁိူၼ်း လႆႈပၼ်ငိုၼ်းၽူႈဢုပ်ႉပိူင်ႇၸႄႈဝဵင်း။ ၶၢဝ်ႇၼႂ်းမိူင်းတႆး လႄႈ ၶၢဝ်ႇတၢင်ႇတီႈၸိူဝ်းၼႆႉ တေလႆႈထွမ်ႇငိၼ်းယူႇၶႃႈဢေႃႈ။ လွင်ႈၵႄႈလိတ်ႈပၼ်ႁႃမိူင်းမၢၼ်ႈ ဢၼ်မိူင်းဢင်းၵိတ်ႉတၢင်ႇလၢတ်ႈ တီႈပၢင်ၵုမ်ၶွင်ႇသီႇႁူမ်ႇလူမ်ႈၵူႈမိူင်းမိူင်း မိူဝ်ႈတီႇသႅမ်ႇပႃႇ 22 ဝၼ်းၼၼ်ႉ ၽူႈၶဝ်ႈၸုမ်း 15 မိူင်း ဢမ်ႇမီးၽႂ်သၢၼ်ၶတ်းသေ ၵမ်ႉထႅမ်ဢွင်ႇမၢၼ်ၵႂႃႇ ဝႃႈၼႆ။ တႄႇၸဵမ်လၢႆပီႁိုင်ၼၼ်ႉ ၶေႃႈတၢင်ႇလၢတ်ႈ တႃႇၵႄႈလိတ်ႈလွင်ႈယၢပ်ႇၽိုတ်ႇမိူင်းမၢၼ်ႈၼၼ်ႉ ၽူႈၶဝ်ႈၸုမ်းၶွင်ႇသီႇႁူမ်ႇလူမ်ႈလုမ်ႈၾႃႉ 15 မိူင်းၶဝ် တၢင်းႁၼ်ထိုင် ဢမ်ႇမိူၼ်ၵၼ်မႃးလႄႈ တေႃႇတႄႉထုၵ်ႇပၼ်လႆႈၶေႃႈပိုၼ်ၽၢဝ်ႇမႃးၵူၺ်းယူႇ။ ပွၵ်ႈၼႆႉတႄႉ ၸိုင်ႈမိူင်းၸိူဝ်းမီးသုၼ်ႇၸႂ်ႉဝီႇတူဝ်ႇဢႃႇၼႃႇ ၼင်ႇမိူင်းၶႄႇ ဢိၵ်ႇရတ်ႉသျႃးၵေႃႈ ဢမ်ႇၸႂ်ႉသေ ၸုၵ်းၵႅၼ်ၵၢင် ၼင်ႇမိူင်းဢိၼ်းတီးယႃး လႄႈ ၸိူဝ်းၵိုတ်း 12 မိူင်း ၸင်ႇႁူမ်ႈပၼ်ၶႅပ်းၵၢင်ၸႂ်ၵမ်ႉထႅမ် ဢဝ်ၶေႃႈတၢင်ႇလၢတ်ႈဢွင်ႇမၢၼ်ၵႂႃႇ ပွၵ်ႈၵမ်းထီႉၼိုင်ႈ ဝႃႈၼႆ။ ၼႂ်းၶေႃႈတၢင်ႇလၢတ်ႈပႃးဝႆႉ ႁႂ်ႈၶွင်ႇသီႇသိုၵ်းမၢၼ်ႈ ၵိုတ်းယိုတ်းလွင်ႈၵေႃႇၵၢၼ်ႁၢႆႉၵမ်းလဵဝ် ႁႂ်ႈပွႆႇပၼ်တေႃႇဢွင်ႇသၢၼ်းသူႉၵျီႇ လႄႈ ၸွမ်ၸိုင်ႈဢူးဝိၼ်းမိၼ်း ဢိၵ်ႇတင်းၽူႈလႆႈထုၵ်ႇဢထမ်ႇမတီႉၺွပ်းဝႆႉလူၺ်ႈၵၢၼ်မိူင်းတင်းသဵင်ႈ လႆႈႁူႉၼင်ႇၼၼ်။ ၸွမ်းလၢၼ်ႇၵူတ်ႇထတ်းၶွင်ႇသီႇသိုၵ်းမၢၼ်ႈ တီႈၼႂ်းဝဵင်းယႂႃႇငၢၼ်ႇ ထုင်ႉထၼု မီးလွင်ႈမၵ်းတတ်းဢိုတ်းႁၢမ်ႈလွင်ႈၵႂႃႇမႃးပႆသေ သင်ဢမ်ႇၸွမ်းပိူင်ၸိုင် ပၼ်ၶေႃႈၸီႉသင်ႇပိုတ်းယိုဝ်းဝႆႉ လႆႈႁူႉၼင်ႇၼၼ်။ တီႈလၢၼ်ႇၵူတ်ႇထတ်း ဢိုတ်းဝႆႉၶၢဝ်းၵၢင်ၶမ်ႈ 10 မူင်း တေႃႇ 4 မူင်းၵၢင်ၼႂ်။ တီႈၸဝ်ႈလူတ်ႉၵႃးတၢင်ႇၽၵ်းၶဵဝ်ၵမ်ႈၽွင်ႈၵေႃႈ မီးလွင်ႈပၼ်ၾၢင်ႉဝႃႈ ယႃႇပေလတ်းၵႂႃႇမႃး ဝႃႈၼႆ။ ၶၢဝ်းဢိုတ်းဝႆႉၼၼ်ႉ မႅၼ်ႈယၢမ်းၸဝ်ႈလူတ်ႉၵႃးၶဝ် လူဝ်ႇလတ်းၵႂႃႇမႃးလႄႈ လႆႈထူပ်းတၢင်းယၢပ်ႇဝႆႉဢမ်ႇၵႃး ယၢမ်းလဵဝ် ဢမ်ႇမီးလွင်ႈတၢင်းသင် ၵႆႉႁဵတ်းလွင်ႈႁွင်ႉၵူတ်ႇထတ်း ၵူၼ်းပိုၼ်ႉတီႈၶဝ်လႄႈ ၵူၼ်းၼုမ်ႇဢွၼ်ၵၼ်ၵူဝ် ဢွၵ်ႇပၢႆႈသေႃႉႁႃႁဵတ်းၵၢၼ်ၼွၵ်ႈမိူင်းမူတ်း ဝႃႈၼႆ။ ပူၼ်ႉမႃး တီႇသႅမ်ႇပႃႇ 14 ဝၼ်းၼၼ်ႉ ၶွင်ႇသီႇသိုၵ်းမၢၼ်ႈ ၶဝ်ႈႁုပ်ႈသိမ်းၽဵဝ်ႈမူၺ်ႉပၢင်သဝ်း PDF ဢၼ်မီးၼႂ်းၸႄႈဝဵင်းယႂႃႇငၢၼ်ႇ လႆႈႁူႉၼင်ႇၼၼ်။ ၼႂ်းၸႄႈတွၼ်ႈလွႆလႅမ် သင်တေၵေႃႇသၢင်ႈႁိူၼ်းမႂ်ႇ လႆႈပၼ်ငိုၼ်းၽူႈဢုပ်ႉပိူင်ႇၸႄႈဝဵင်း 200,000 ပျႃး ဝႃႈၼႆ။ ပူၼ်ႉမႃးၵူႈပွၵ်ႈတႄႉ သင်တေၵၢႆႇႁိူၼ်းမႂ်ႇ လႆႈပွင်ႇၶၢဝ်ႇယိုၼ်ႈယွၼ်းၶႂၢင်ႉတီႈ ဢူဝ်းၶျူၵ်ႉယေးမူးပွၵ်ႉလႄႈ သီႇပိၼ်ႇၵူၺ်းသေတႃႉ ယၢမ်းလဵဝ်လႆႈယွၼ်းပႃးထိုင် ၸၼ်ႉၸႄႈဝဵင်း။ ဢူဝ်းၶျူၵ်ႉယေးမူး ဢၼ်ယွၼ်းငိုၼ်း 200,000 ၼၼ်ႉ ၸိုဝ်ႈႁွင်ႉ ယႃႇသႃႇဢွင်ႇသေ တိုၵ်ႉၶၢႆႉပုၼ်ႈၽွၼ်းမႃးတူၵ်းဝဵင်းပၢင်လူင် ဢမ်ႇပႆႇႁိုင် လႆႈႁူႉၼင်ႇၼၼ်။ ၶၼ်မၵ်းတတ်းၼမ်ႉမၼ်းၵိၼ် ဢၼ်ၶွင်ႇသီႇသိုၵ်းမၢၼ်ႈၵုမ်းထိင်းဝႆႉၼၼ်ႉ ႁၢင်ႇၵၼ်တင်းၶၼ်တၢင်းၼွၵ်ႈ မွၵ်ႈ 500 ပျႃးဝႆႉသေ ၼင်ႇႁိုဝ်ၶၼ်ၼမ်ႉမၼ်းၵိၼ် တေဢမ်ႇတူၵ်းၵႂႃႇၼၼ်ႉ ၶွင်ႇသီႇသိုၵ်းမၢၼ်ႈၵုမ်းဝႆႉၼႆ ၵူၼ်းၵႃႉၼမ်ႉမၼ်းၶဝ် ၸီႉၸမ်ႈထတ်းသၢင်ၼင်ႇၼၼ်။ ၵေႃႇမတီႇတေႃႉတၢင်ႇၵဵပ်းသိမ်း ပိုၼ်ၽႄႈၵုမ်းၵမ်ၼမ်ႉမၼ်းၵိၼ်ၼႆႉ မၵ်းမၼ်ႈၶၼ်ၼမ်ႉမၼ်း ၼိုင်ႈၸွႆႉလႂ် 4,415 ပျႃး လိူၼ်တီႇသႅမ်ႇပႃႇ 19 တေႃႇ 25 သေ ၶၼ်တၢင်းၼွၵ်ႈတႄႉ မီးပႃႈတႂ်ႈ 5,000 ပျႃး လႆႈႁူႉၼင်ႇၼၼ်။ ၶၢဝ်ႇငၢဝ်းတွၼ်ႈတႃႇမိူဝ်ႈၼႆႉ တေယွၼ်းၵိုတ်းလိုဝ်ႈၵွၼ်ႇၶႃႈ။ ၶပ်ႉမၢႆပွႆႇသဵင်ႁွင်ႈၵၢၼ်ၶၢဝ်ႇမႄႈၶွင်ၼႆႉ ပႂ်ႉႁပ်ႉထွမ်ႇလႆႈ ဝၼ်းၸၼ်တေႃႇဝၼ်းသုၵ်း ၶၢဝ်းဝၢႆးဝၼ်း 1 မူင်းပွၵ်ႈၼိုင်ႈ ၶၢဝ်းၵၢင်ၶမ်ႈ 9 မူင်းပွၵ်ႈၼိုင်ႈ ၼိုင်ႈဝၼ်းလႂ်သွင်ပွၵ်ႈ။ ယိၼ်းၸူမ်းၶွပ်ႈၸႂ်ၶႃႈ။